ၸေႃႉၶႃႈ မႃးသိုဝ်ႉၸေႃႉ ၶႂ်ႈမေႃႈ ၶႂ်ႈဝၢၼ် ၶႂ်ႈၸေႃႉၶႃႈ။ ပီႈၶၢႆၸေႃႉၼႆႉၼေႃႈ။ လူင်ၵူမ်ႈၵႄႈဢေႃႈ။ ၶႃႈပၢၵ်ႇသွင်လူင်လႄႈ။ ဢမ်ႇလႆႈၶႃႈ။ ဢိူဝ်ႈ ႁဵတ်းသင်ႁႃႉ။ ႁဵတ်းသင်တႄႉ ဢမ်ႇႁူႉၶႃႈ ဢမ်ႇလႆႈၶႃႈ။ မႄႈႁဝ်းဢမ်ႇပၼ်ၶၢႆၶႃႈ ႁႂ်ႈၶၢႆၼိုင်ႈလူင်ၼိုင်ႈၵူမ်ႈဢေႃႈ။ ႁႃႈပၢၵ်ႇသွင်လူင်ဢေႃႈလူး။ ဢမ်ႇလႆႈၶႃႈ။ ပေႃးဢဝ် ပီႈဢဝ်လူင်တႄႉ ၵူမ်ႈတႄႉလႆႈဢေႃႈ။ ႁႃႈပၢၵ်ႇသွင်လူင်ဢေႃႈလႃႈ။ ဢမ်ႇလႆႈလီၵေႃႈ။ ဢိူဝ်ႈ ဢမ်ႇလႆႈ မႄႈဢမ်ႇပၼ်ၶၢႆ ႁႃႈပၢၵ်ႇသွင်လူင်ဢေႃႈ။ ဢဝ်သုမ်းမႄႈဢေႃႈ။ ဢိူဝ်ႈ ၶႂ်ႈၸေႃႉၵိၼ်ၼႆႉ။ ႁႃႈပၢၵ်ႇသွင်လူင်ဢေႃႈလူး။ ဢမ်ႇလႆႈဢႃႈ ပီႈဢမ်ႇလႆႈ။ ဢိူဝ်ႈ ႁဵတ်းသင်ႁႃႉ။ မႄႈဢမ်ႇပၼ်ၶၢႆလီၵေႃႈ။ ၸႂ်ႈ ဢဝ်ဝၢၼ်ႇၼႆႉလူး။ ပေႃးပီႈဢဝ်ဝၢၼ်ႇၼၼ်ႉၵေႃႈ ဢမ်ႇၶၢႆမီးလႆႈ။